သုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ UNOCHA ပိုၼ်ၽၢဝ်ႇဝႃႈ ယွၼ်ႉပၢင်တိုၵ်းသေ ၵူၼ်းပၢႆႈၽေးၼႂ်းမိူင်းတႆး တိူဝ်းၶိုၼ်ႈၼပ်ႉႁူဝ်ႁဵင်။ ယွၼ်ႉပၢင်တိုၵ်းသိုၵ်းသိူဝ် ၼႂ်းမိူင်းတႆးပွတ်းႁွင်ႇလႄႈ မိူင်းတႆးပွတ်းၸၢၼ်းသေ ၵူၼ်းမိူင်းတႆးၼပ်ႉႁူဝ်ႁဵင် လႆႈပႅတ်ႈႁိူၼ်းပႅတ်ႈယေး ပၢႆႈၽေးၼႆႉ တိူဝ်းၼမ်ၶိုၼ်ႈမႃးထႅင်ႈယဝ်ႉ ဝႃႈၼႆ။ မိူဝ်ႈဝႃး ၼႂ်းဝၼ်းထီႉ 9 လိူၼ်မၢတ်ႉၶျ် ပီ 2022 လိူၼ် 4 မႂ်ႇ 8 ၶမ်ႈ ပီတႆး 2116 ၼီႈ ၸုမ်းႁၼ်ထိုင်ၸွႆႈထႅမ်ၵူၼ်းၼင်ႇၵၼ် ၸၢတ်ႈၸိုင်ႈလုမ်ႈၾႃႉ UNOCHA ပိုၼ်ၽၢဝ်ႇဝႃႈ ယွၼ်ႉပၢင်တိုၵ်း ၼႂ်းၵႄႈၵၢင် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼင်ႇၵၼ်လႄႈသင် ယွၼ်ႉပၢင်တိုၵ်း ၸုမ်းသိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းပိုၼ်ႉတီႈသေ ၵူၼ်းမိူင်းတႆး ဢၼ်ယူႇသဝ်းၼႂ်းၸဵတ်းၸႄႈဝဵင်း လႆႈပႅတ်ႈႁိူၼ်းပႅတ်ႈယေး ပၢႆႈၽေးလႄႈ ၼႂ်းၶၢဝ်းတၢင်း 1 လိူၼ်ၵူၺ်း ႁူဝ်ၼပ်ႉၵူၼ်းပၢႆႈၽေး တိူဝ်းၼမ်ၶိုၼ်ႈမႃးထိုင် 2126 ၵေႃႉၼႆယဝ်ႉ။ ယွၼ်ႉပိူဝ်ႈၼႂ်းလိူၼ်ၾႅပ်ႇဝႃႇရီႇ ပီ 2022 ပူၼ်ႉမႃးၼၼ်ႉ ပၢင်တိုၵ်းၼႂ်းမိူင်းတႆးပွတ်းႁွင်ႇ လႆႈပဵၼ်ၵႂႃႇ ၼႂ်းၸႄႈဝဵင်းႁူဝ်ပၢင်ႇ၊ ၵူတ်ႉၶၢႆ၊ လႃႈသဵဝ်ႈလႄႈ မူႇၸေႊသေ တၢင်းမိူင်းတႆးပွတ်းၸၢၼ်း ပၢင်တိုၵ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼင်ႇၵၼ် လႆႈပဵၼ်ပၢင်တိုၵ်းၵၼ်ၵႂႃႇ ၼႂ်းၸႄႈဝဵင်းလွၵ်ႉၸွၵ်ႇ၊ လၢႆးၶႃႈ၊ လွႆလႅမ်လႄႈ မွၵ်ႇမႆႇ ၸိူဝ်းၼႆႉ။ ထႅင်ႈၽၢႆႇၼိုင်ႈၵေႃႈ ၽွၼ်းယွၼ်ႈပၢင်တိုၵ်းပႃးမႃးၸွမ်းၽၢႆႇလင် ႁဵတ်းႁႂ်ႈဢမ်ႇမီးလွင်ႈႁူမ်ႇလူမ်ႈလႄႈ လွင်ႈတူၺ်းထိုင်သုၼ်ႇလႆႈသုၼ်ႇပဵၼ်ၵူၼ်းၼင်ႇၵၼ်ၵေႃႈ မီးလွင်ႈယုပ်ႈယွမ်းတင်းၼမ်ၼႆယဝ်ႉ။ ၼႂ်းတွၼ်ႈၵၢၼ်ၸွႆႈထႅမ်ၼၼ်ႉ မီးလွင်ႈယၢပ်ႇၽိုတ်ႇ တႃႇၶဝ်ႈၵႂႃႇၸွႆႈထႅမ်ၵူၼ်းပၢႆႈၽေးၶဝ်ဝႆႉသေ ၼင်ႇႁိုဝ်ပေႃးတေၸွႆႈထႅမ်လႆႈၼၼ်ႉ ယူႇတီႈ UN လႆႈၶတ်းၸႂ်ႁူမ်ႈမိုဝ်းၵၼ်တင်း ၸုမ်းပရႁိတၼႂ်းပိုၼ်ႉတီႈ ၸုမ်းသင်ႇၶၸဝ်ႈၶဝ်သေ ပၼ်တၢင်းၸွႆႈထႅမ် ၵမ်ႈၽွင်ႈဝႆႉယူႇသေတႃႉ ပႆႇၵုမ်ႇထူၼ်ႈလႆႈ။ ယွၼ်ႉပိူဝ်ႈၵၢၼ်ပၢႆးမၢၵ်ႈမီးၼႂ်းမိူင်းတူၵ်းတႅမ်ႇ လွင်ႈႁူမ်ႇလူမ်ႈဢမ်ႇမီးလႄႈ ဢမ်ႇၵႂႃႇၸွႆႈထႅမ်လႆႈတႃႇသေႇ။ ယွၼ်ႉၼၼ် ၵူၼ်းပၢႆႈၽေးၶဝ် မီးလွင်ႈယၢပ်ႇၽိုတ်ႇ ၶဝ်ႈၼမ်ႉတၢင်းၵိၼ်ဝႆႉၼႆ လႆႈႁူႉၼင်ႇၼႆ။ ၸွမ်းၼင်ႇၸုမ်းၸွႆႈထႅမ်ၵူၼ်းပၢႆႈၽေး ၸၢတ်ႈၸိုင်ႈလုမ်ႈၾႃႉ UNHCR ပိုၼ်ၽၢဝ်ႇဝႆႉ မိူဝ်ႈၼႂ်းဝၼ်းထီႉ 28 လိူၼ်ၾႅပ်ႇဝႃႇရီႇ ပီ 2022 ၼၼ်ႉ တႄႇၸဵမ်မိူဝ်ႈၼႂ်းပီ 2021 ၼၼ်ႉမႃး ၵူၼ်းမိူင်းတႆးၼႂ်း 11 ၸႄႈဝဵင်း ႁူဝ်ၼပ်ႉၵူၼ်း 56,400 ၵေႃႉ လႆႈပၢႆႈၽေးဝႆႉသေ ၵမ်ႈၽွင်ႈၵေႃႈ လႆႈၶိုၼ်းပွၵ်ႈႁိူၼ်းယူႇ။ ၵူၺ်းၵႃႈ တႃႇႁူဝ်ၼပ်ႉၵူၼ်း 14,320 ၵေႃႉၼႆႉတႄႉ တေႃႇထိုင်မိူဝ်ႈလဵဝ် ယင်းတိုၵ်ႉလႆႈယူႇဝႆႉတီႈ ဢွင်ႈတီႈပၢႆႈၽေးၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။